မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 2 လိူၼ်ထူၼ်ႈ 11 2025 ၼႆႉၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ ၵၢၼ်ၵႂၢတ်ႇလၢင်ႉ ၶႄႇၵျႃးၽႅၼ်ႉ လႄႈ ပၢင်ၵုမ်လူင်ဢႃႇသီႇယၼ်ႇ လႄႈတင်းပၼ်ႁႃၵၢၼ်မိူင်းဝႃႉၼႆႉ တေဢဝ်တင်းၶၢဝ်ႇငၢဝ်း ဢမ်ႇၼၼ် ပွင်ႇၵႂၢမ်းၶွင်ၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၼေႃႈ။ ၵျႃးၽႅၼ်ႉ ဢမ်ႇၼၼ် ၵၢၼ်ပႅတ်ႉလႅၼ်ၵိၼ်ငိုၼ်းတၢင်းဢွၼ်ႇလၢႆးၼႆႉ လုၵ်ႉတီႈသုၼ်ႇလဵဝ် သုၼ်ႇၸုမ်း ပေႃႉယွၼ်ႈပႃးၽွၼ်းပၢင်ႈ မၢၵ်ႈမီးလႄႈ သရေႇၼႃႈတႃ ၸုမ်းလူင်ပွင်ၸိုင်ႈသိုၵ်း ဢိၵ်ႇပႃးတင်းလူင်ပွင်ၸိုင်ႈမိူင်းႁိမ်းႁွမ်းၵႂႃႇယဝ်ႉၼႆ တေလႆႈႁၼ်ၽၢင်ႉၺႃးၵၼ်ယူႇၼႆၶႃႈ။ တေၵႂၢတ်ႇလၢင်ႉၶႄႇၵျႃးၽႅၼ်ႉၼႆ ၵႃႈပေႉၶႂ်ႈဢွၵ်ႇလိၵ်ႈပိုၼ်ၽၢဝ်ႇႁဵတ်းၼႄလႃႈ မဵဝ်းၽူၼ်ႁူဝ်ႈလုၵ်ႉတီႈၸွမ် ႁူဝ်ႈယွတ်ႇလူင်းလႄႈ ၽဵဝ်ႈတၢင်းႁွင်ႇ လၼ်ႇၵႂႃႇပွင်ႇတၢင်းၸၢၼ်း ၽဵဝ်ႈတၢင်းတူၵ်း တေသွတ်ႇသႅတ်ႇၵႂႃႇမူၵ်း ပွတ်းဢွၵ်ႇပွႆးသႄႈၼႆႁႃႉ။ ၵၢၼ်ၵျႃးၽႅၼ်ႉၼႆႉ ဢမ်ႇၵႃႈၵူၺ်း ပႅတ်ႉလႅၼ်မိပ်ႇငႅၼ်း ငိုၼ်းတွင်းသၢႆၸႂ် ပဵၼ်ပႃးလွၵ်းလဵၼ်ႈၸိူင်းၵၢၼ်မိူင်း ၵမ်ႈမႃႇၵၼ်ၵွၼ်ႇလႄႈ ဢမ်ႇသၢင်ႇထုၵ်ႇ ၸၢင်ႈၸၼ်လၵ်ႉပႃးၸုမ်း ၸၢဝ်းလူႉၵွႆ ၵူၼ်းပင်းပႅတ်ႈၵွၼ်ႇ။ တူၺ်းတီႈလွင်ႈၵွင်ႉၵၢႆႇ ၸဝ်ႈၶွင်ၶႄႇၶေႇၽၵ်ႉ ဢၼ်ၺႃးၺွပ်းဝႆႉတီႈမိူင်းထႆးၼၼ်ႉၼႆ ပဵၼ်ထိုင်ဝႆႉၸၼ်ႉပၼ်ႁႃလူင် ၼႂ်းၵႄႈတပ်ႉသိုၵ်းမၢၼ်ႈ လူင်ပွင်ၸိုင်ႈမိူင်းၶႄႇလႄႈမိူင်းထႆးဝႆႉယဝ်ႉဢိူဝ်ႈၼႆၶႃႈ။ ပၼ်ႁႃလူင်ၼႆႉၼႆၶႃႈၼေႃႈ ၸၼ်လၵ်ႉပႃးၵႅမ်ၶုၼ်ၽွင်းလူင် ၽၢႆႇၽၼ်ႇတႃႇငိုၼ်းတွင်းမိူင်းထႆး ဢၼ်ပႆႇတၼ်းလႆႈၼင်ႈလုမ်း ပေႃးလႆႈထွႆဢွၵ်ႇပႅတ်ႈတၼ်းႁႅင်းၼၼ်ႉယူႇၼႆၶႃႈ။ ၸွင်ႇတေယဝ်ႉၵႂႃႇမွၵ်ႈၼႆႁိုဝ် လုၵ်ႉတီႈ BGF DKBA တၵ်းလၢမ်းထိုင် KNU ဢမ်ႇႁၢင်ႉသႄႈ။ မိူဝ်ႈလဵဝ် တပ်ႉသိုၵ်းမၢၼ်ႈယိုတ်းမိူင်း ၶဝ်ႈၽဵဝ်ႈမုင်ႉၵျႃးၽႅၼ်ႉလႄႈ ၵူၼ်းမွၵ်ႈ 2000 ပၢႆၶဝ်ႈလႅၼ်လိၼ်မိူင်းထႆးၵႂႃႇ။ ၼႂ်းၼၼ်ႉ ပႃးတင်းၵူၼ်းမိူင်းၸိုင်ႈထႆး၊ ဢိၼ်းတီးယႃး၊ ၼီႇပေႃး၊ ဝႅတ်ႉၼၢမ်း၊ ၵႅၼ်ႇၺႃႇ၊ သီႇရိလင်ႇၵႃႇ ၸဵမ်ၸိူဝ်းၼႆႉ ႁူမ်ႈတင်းသဵင်ႈ တေမီးၵႂႃႇ 21 မိူင်းၼႆသေတႃႉ ၵမ်ႈၼမ်တီႈသုတ်းသမ်ႉ တေပဵၼ်မိူင်းၶႄႇ။ ၸင်ႇၼၼ်လႄႈ ၵူၼ်းၶႄႇ ဢၼ်ပဵၼ်ၸဝ်ႈၶွင်ၶႄႇၶေႇၽၵ်ႉၼၼ်ႉ ႁႂ်ႈလႆႈမွပ်ႈပၼ်ၼႂ်းမိုဝ်းၶဝ်ဝႆးဝႆး ဢၼ်ဝႃႈၼၼ်ႉ မိူၼ်တင်းယိုၼ်ႈတူဝ်ဝႃႈ ငဝ်ႈငိုၼ်ႈပၼ်ႁႃၼႆႉ တႄႇမႃးတီႈၶဝ်ၼၼ်ႉၼႆၶႃႈ။ ၵွၼ်ႇပႆႇတႄႇပၢင်ၵုမ်လူင်ဢႃႇသီႇယၼ်ႇ ၸူဝ်ႈၵႃႈၸွမ်ၸိုင်ႈ တေႃႇၼႄႇထရမ်ႉ ပႆႇပႃၽႅဝ်မႃးတီႈမႃႇလေးသျႃးၼၼ်ႉၵေႃႈ ႁႂ်ႈလႆႈမွပ်ႈပၼ်ၶဝ်ၵႂႃႇ ပွင်ႇဝႃႈၼၼ်ၵူၺ်း။ ၵူၺ်းၵႃႈ ပဵၵ်ႉသမ်ႉဝႃႈ မိူင်းထႆး ဢဝ်မၼ်းမွပ်ႈပၼ်ၶႄႇယဝ်ႉၵေႃႈယႃႇ ၵၢၼ်ၵျႃးၽႅၼ်ႉၼႆႉ ၸွင်ႇတေႁၢႆလၢႆၵႂႃႇယူႇႁႃႉ ဢမ်ႇဝႃႈလႆႈသႄႈ။ ၵျႃးၽႅၼ်ႉၼႆႉ ဢမ်ႇၸႂ်ႈၶိူင်ႈမိုဝ်းလၢႆးၵၢၼ်မိူင်းဢၼ်ၼိုင်ႈၼႆ ၽႂ်တေသၢင်ႈထဵင်ၼႆၶႃႈၼေႃႈ။ ပၢင်ၵုမ်လူင်ဢႃႇသီႇယၼ်ႇ ပွၵ်ႈၵမ်း 47 ဢၼ်ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 26 ၼၼ်ႉ တၢင်တူဝ်ၸွမ်ၸိုင်ႈ တေႃႇၼႄႇထရမ်ႉ ၶဝ်ႈႁူမ်ႈပႃးဝႆႉလႄႈ ဢွၼ်လၢမ်းႁၼ်မၢင်ၵိူဝ်းဝႃႈ ဢမေႇရိၵၢၼ်ႇ တေယိပ်းငမ်ၵုမ်းၵမ်ပႃး လွင်ႈမိူင်းၶႄႇသုမ်ငမ်း ၼိူဝ်မိူင်းမၢၼ်ႈလႄႈ ၸိုင်ႈမိူင်းႁိမ်းႁွမ်းၵမ်ႈၽွင်ႈယူႇၼႆၶႃႈ။ မိူဝ်ႈလဵဝ်ၼႆႉ ပိူဝ်ႈတႃႇတိုၵ်းယႃႉၵၢၼ်ၵႃႉယႃႈမဝ်းၵမ် ဢမေႇရိၵၢၼ်ႇ ပွႆႇၽုင်ႁိူဝ်းတင်းၶိူင်ႈမိၼ်လူင်မၼ်း ၶဝ်ႈၵႂႃႇၼႂ်းပၢင်လၢႆႇ ၶႃႇရိပ်ႉပီႇယၼ်ႇသေလႄႈ ပၼ်ႁႅင်းဢီးတေႃႇ ဝႅၼ်ႇၼီႇၸဝႆးလႃး လႄႈ ၶူဝ်လမ်ႇပီႇယႃႇယူႇၼႆၶႃႈ။ ႁဝ်းၶႃႈယၢမ်ႈပၢႆးၼႄဝႃႈ ၼႂ်းၸိုင်ႈမိူင်းႁႃႈမိူင်း ဢၼ်ဢမေႇရိၵၢၼ်ႇ မၢႆထိုင်ဝႃႈ လုတ်ႈႁၢမ်းဝႆႉ ၵၢၼ်ၽဵဝ်ႈပႅတ်ႈယႃႈမဝ်းၵမ်ၼၼ်ႉ ၶဝ်ႈပႃးမိူင်းမၢၼ်ႈဝႆႉၼႆၶႃႈဢေႃႈ။ ပေႃးၼၼ် ၵၢၼ်ၵျႃးၽႅၼ်ႉ ဢၼ်ၵဵဝ်ႇၵွတ်ႇဝႆႉတင်းယႃႈမဝ်းၵမ်ၼၼ်ႉ ဢမေႇရိၵၢၼ်ႇ တေဢဝ်လိူင်ႈၵိုၵ်းၵပ်းၵၼ်ၼႆ ဢမ်ႇၸၢင်ႈဝႃႈလႆႈလူး။ တိုၵ်ႉတီႈဝႃႈ တေႃႇၼႄႇထရမ်ႉၼႆႉ ဝႆႉပႃးၸႃးၼိူဝ်ၵၢၼ်ၽွၼ်းပၢင်ၵူၺ်းၼႆၵေႃႈလႆႈလႃႈ။ ၼင်ႇႁိုဝ်မိူင်းထႆး ဢၼ်ပဵၼ်ဢူၺ်းလီၵဝ်ႇၵဝ်ႇမၼ်း တေလွတ်ႈလႆႈတႂ်ႈႁူမ်ႈငဝ်းမိူင်းၶႄႇၼၼ်ႉ ႁူႉတေၶိုင်ပႃးယဝ်ႉ။ ပေႃးၼၼ်မႃး လိူင်ႈၵျႃးၽႅၼ်ႉလႄႈ ယႃႈမဝ်းၵမ် တင်းၼမ် ႁၼ်ထိုင်ဝႃႈ လုၵ်ႉတီႈလႅၼ်လိၼ်မိူင်းမၢၼ်ႈသေလႄႈ ၽႄႈလၢမ်းၶဝ်ႈၸူးမိူင်းထႆး မိူင်းၶမဵၼ် ၸဵမ်ၸိူဝ်းၼႆႉၼၼ်ႉ ၸွင်ႇတေဢမ်ႇၺႃးသၢႆလင် ၽႅတ်ႈပႃးႁိုဝ် လႅပ်ႈဢမ်ႇလွတ်ႈၺႃးသႄႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ မိၼ်းဢွင်ႇလၢႆႇၵေႃႈ ၼႅတ်ႈၶဝ်ႈၽဵဝ်ႈ ၶူင်းၵၢၼ်ၶႄႇၶေႇၽၵ်ႉ ဢမ်ႇၵႃး ၸႂ်ႉႁႅင်းလိူဝ်သေလႄႈ ယိုတ်းပႃးသဵၼ်ႈတၢင်းလူင် ၵၢၼ်ၵႃႉၶၢႆ ၼႂ်းၵႄႈထႆးလႄႈမၢၼ်ႈ ဢၼ်လႆႈလတ်းၽၢၼ်ႇၼႃႈတီႈၶဵၼ်ယူႇၼၼ်ႉယူႇၼႆၶႃႈ။ ဢမ်ႇၸႂ်ႈဝႃႈ ပိူဝ်ႈတႃႇလႆႈၼႃႈလီ တီႈမိူင်းထႆးပိူင်လဵဝ်ၵေႃႈ ၵႄႇသုတ်းတေလွတ်ႈလႆႈသၢႆတႃ တေႃႇၼႄႇထရမ်ႉ ပၵ်းတႃတူၺ်းၸွမ်းၼၼ်ႉယူႇၼႆၶႃႈ။ ၽၢႆႇၼိုင်ႈၵေႃႈ ပေႃးတဵၵ်းတဵင်လႆႈ KNU ၼႆ ႁူႉတေလႆႈၼႃႈလီ တီႈမိူင်းပႃႇလူး။ မိူဝ်ႈလဵဝ်ၵၼ်သေလႄႈ ၸွမ်သိုၵ်းယႃႇပေႉ လၢတ်ႈဢွၵ်ႇမႃးဝႃႈ ပေႃးၶႂ်ႈလႆႈၸႄႈမိူင်းဝႃႉ ႁႂ်ႈပူတ်းၶိူင်ႈလၢၵ်ႈၼၢၵ်ႈသေလႄႈ လူင်းလိူၵ်ႈတင်ႈယဝ်ႉ ၶဝ်ႈမႃးဢုပ်ႇၼႂ်းတႅၼ်းၽွင်းၼႆၼၼ်ႉၵေႃႈ မိူၼ်တင်းၼႄႉၼမ်းဝႃႈ ပေႃးထိုင်ၼႃႈၼႅၼ်ႈမႃး ၸုမ်းဝႃႉၵေႃႈ ၸၢင်ႈၺႃးမိပ်ႇငႅၼ်း လူၺ်ႈပၼ်ႁႃသေလွင်ႈလွင်ႈ ၸိူင်ႉၼင်ႇယႃႈမဝ်းၵမ်ၼၼ်ႉလႄႈယူႇၼႆၵူၺ်း။ ၵၢၼ်မိူင်းၼႆႉ သလွမ်တေႃႇ ႁိုၵ်ႉၺႃးၼႆ ဢမ်ႇသူႈမီးၵႂႃႇၸွမ်းၽႅၼ်သွၼ်ႉၽႅၼ် လွၼ်ႉလွၼ်ႉလႄႈ ပွႆႇႁႂ်ႈၸုမ်းၸၢဝ်းၶိူဝ်းလုၵ်ႉၽိုၼ်ႉႁဝ်းၶဝ် လူင်တူဝ်လိုမ်းၶိင်းၵေႃႈ တၵ်းၺႃးၸုမ်းဢူင်မိုဝ်းယႂ်ႇ ၵဵပ်းသႂ်ႇပဵၼ်ယိူဝ်ႇၵၢၼ်မိူင်းၶဝ် ဢမ်ႇႁၢင်ႈယဝ်ႉၼႆ ယွၼ်ႉပၢႆးၼႄၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ် ပွင်ႇၵႂၢမ်းၶေႃႈထတ်းသၢင် ပၼ်ႁႃၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ယူႇယၢမ်းလဵဝ်ၼႆၶႃႈၼေႃႈ။ ၸုမ်းၶႄႇၵျႃးၽႅၼ်ႉၼႆႉၵေႃႈ မိူဝ်ႈလဵဝ်ၼႆႉ တၢင်းၽၢႆႇသိုၵ်းမၢၼ်ႈၵေႃႈ ၶတ်းၸႂ်ၵႂၢတ်ႇလၢင်ႉၶႄႇၵျႃးၽႅၼ်ႉသေလႄႈ ပွႆႇမၢၵ်ႇယႃႉၵွႆပႅတ်ႈ တီႈယူႇတၼ်းသဝ်း KK ၽၢၵ်ႉၼႆၶႃႈၼေႃႈ ဢၼ်မီးတီႈၼႂ်းၸႄႈမိူင်းယၢင်းၽိူၵ်ႇၼၼ်ႉယူႇၼႆၶႃႈ။ ၽွင်းယၢမ်းၵူႈမိူင်းမိူင်း ၶတ်းၸႂ်ၽဵဝ်ႈလၢင်ႉၶႄႇၵျႃးၽႅၼ်ႉယူႇၼၼ်ႉၵေႃႈ သိုၵ်းမၢၼ်ႈၵေႃႈ ႁဵတ်းဢဝ်ၼႃႈဢဝ်တႃသေၼႆၶႃႈၼေႃႈ။ ၵမ်ႈၽွင်ႈတႄႉဝႃႈ ၵွၼ်ႇသိုၵ်းမၢၼ်ႈတေၶဝ်ႈၵႂၢတ်ႇလၢင်ႉၶႄႇၵျႃးၽႅၼ်ႉ တီႈ KK ၽၢၵ်ႉၼၼ်ႉ ဢၼ်ပဵၼ်ၸုမ်း BGF ၶဝ်ၼၼ်ႉ ပေႃးဢွၼ်ၶႄႇၵျႃးၽႅၼ်ႉ ဢၼ်မီးငိုၼ်းၶမ်းၼမ်ၼၼ်ႉ ပၢႆႈဝႆႉဢွၼ်တၢင်းယဝ်ႉၼႆၶႃႈၼေႃႈ။ ဢၼ်ပဵၼ်ႁူဝ်ယႂ်ႇၼၼ်ႉၶႃႈၼႃႇ ပဵၼ်ႁူဝ်ၼႃႈယႂ်ႇမၼ်းၼၼ်ႉ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈၵိုတ်းတိုၵ်းၼႂ်းမိူင်းတႆးယဝ်ႉသေလႄႈ ၶိုၼ်းသူင်ႇႁိူဝ်းမိၼ်ၵႂႃႇပိုတ်းယိုဝ်းတီႈၼႂ်းမိူင်းရၶႅင်ႇၼႆၶႃႈ။ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၼႆႉ ဝၢႆးလင်ၵိုတ်းတိုၵ်းၵၼ်တင်းသိုၵ်းၵူဝ်းၵၢင်ႉ MND လႄႈ တပ်ႉသိုၵ်းတဢၢင်း TNLA ယဝ်ႉ သူင်ႇႁႅင်းသိုၵ်းလႄႈ ႁိူဝ်းမိၼ်တိုၵ်း ၵႂႃႇပွႆႇမၢၵ်ႇတၢင်းမိူင်းရၶႅင်ႇ ႁၢဝ်ႈႁႅင်းၼႆၶႃႈ။ တပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 31 လိူၼ်ထူၼ်ႈ 10 2025 ပူၼ်ႉမႃးၼႆႉဝႃႈ ႁႂ်ႈၵူၼ်းမိူင်းၾၢင်ႉ ႁိူဝ်းမိၼ်တိုၵ်းသိုၵ်းမၢၼ်ႈ မႃးပွႆႇမၢၵ်ႇ ယွၼ်ႉဝႃႈ သိုၵ်းမၢၼ်ႈၼႆႉ ဢမ်ႇဝႄႈတီႈယူႇသဝ်းၵူၼ်းမိူင်းၵူၼ်းသိုၵ်း မိူၼ်ၼင်ႇမိူင်းတႆးပွတ်းႁွင်ႇ။ သိုၵ်းမၢၼ်ႈဢဝ်ႁိူဝ်းမိၼ်ပိုတ်းယိုဝ်းသႂ်ႇ ဝၢၼ်ႈသူၼ် ႁိူၼ်းယေးၵူၼ်းမိူင်း ႁူင်းႁဵၼ်း ၵၢတ်ႇ ႁူင်းယႃ ႁွင်ႈယႃ ၵျွင်းမုၼ်ၸဝ်ႈ ၸိူဝ်းၼႆႉ။ ၵွပ်ႈပိူဝ်ႈၼႆလႄႈ သိုၵ်းမၢၼ်ႈ ၸင်ႇဢဝ်လွၵ်းလၢႆးၼၼ်ႉ မႃးၸႂ်ႉတီႈၼႂ်းမိူင်းရၶႅင်ႇထႅင်ႈၼႆၶႃႈ။ ယွၼ်ႉဝႃႈ တင်ႈတႄႇၼႂ်းဝၼ်းထီႉ 29 လိူၼ်ထူၼ်ႈ 10 2025 ၼႆႉ သိုၵ်းမၢၼ်ႈလႄႈတင်း TNLA လႆႈမီးလွင်ႈပိုတ်းယိုဝ်းၵၼ် ပဵၼ်တၢင်းၵၢၼ်ၼႆႉ သိုၵ်းမၢၼ်ႈပိုတ်းယိုဝ်းၼႂ်းမိူင်းရၶႅင်ႇ ၶိုၼ်းႁၢဝ်ႈႁႅင်း။ ၼႂ်းၶၢဝ်းတၢင်း ဝၼ်းထီႉ 29 လႄႈ ၼႂ်းဝၼ်းထီႉ 30 ဝၼ်းထီႉ 31 လိူၼ်ထူၼ်ႈ 10 2025 3 ဝၼ်းၵူၺ်း သိုၵ်းမၢၼ်ႈပိုတ်းယိုဝ်းတီႈဝဵင်းယႃႇတေႉတွင်ႇ ပုင်ႇၼႃးၵျုၼ်း ပွၵ်ႉတေႃး ၸိတ်ႉတူၺ်ႇ လႄႈ ၵျွၵ်ႉၽိဝ်ႇ ၵူၼ်းမိူင်းတၢႆၵႂႃႇ 12 ၵေႃႉ။ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇ ဢႃႇယု 6 ၶူပ်ႇ လႄႈ 9 ၶူပ်ႇၼႆၶႃႈ။ ဢၼ်မၢတ်ႇၸဵပ်းသမ်ႉ တေမီးၵႂႃႇ 31 ၵေႃႉ။ ၼႂ်းၼၼ်ႉ ပႃးတင်းလုၵ်ႈဢွၼ်ႇ ဢႃႇယု 12 ၶူပ်ႇ ၵေႃႉၼိုင်ႈ။ ဢၼ်မၢတ်ႇၸဵပ်းႁၢဝ်ႈႁႅင်း ထိုင်တီႈလႆႈမႆႈၸႂ်ၵေႃႈ တေမီးယူႇ 11 ၵေႃႉၼႆ AA လၢတ်ႈဝႆႉၼင်ႇၼႆ။ ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇ ပူၼ်ႉမႃးၼႆႉ တီႈဢိင်ၼိူဝ်မိူင်းၶႄႇ ၶဝ်ႈၵႄႈၵၢင်ပၼ်သေလႄႈ သိုၵ်းၵူဝ်းၵၢင်ႉ လႄႈတင်းသိုၵ်းတဢၢင်း လႆႈပိုတ်းယိုဝ်းၵၼ်တင်းသိုၵ်းမၢၼ်ႈ လႆႈထွႆထွၼ်ဢွၵ်ႇပၼ် လၢႆလၢႆၸႄႈဝဵင်း မိူၼ်ၼင်ႇ ၵျွၵ်ႉမႄး သီႇပေႃႉ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းရၶႅင်ႇ AA ၶဝ်ၼႆၶႃႈ လၢတ်ႈဝႃႈ သိုၵ်းမၢၼ်ႈၼႆႉ ၵိုတ်းတိုၵ်းတီႈၼႂ်းမိူင်းတႆးပွတ်းႁွင်ႇသေလႄႈ ၵႂႃႇပွင်ႇၸူးၶဝ် တီႈၼႂ်းမိူင်းရၶႅင်ႇပုၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တီႈမိူင်းဢိၼ်းတီးယႃးၼႆၶႃႈ တေသူင်ႇႁိူဝ်းမိၼ်ၸိုင်ႈမိူင်း ႁပ်ႉၵူၼ်းမိူင်းၶဝ် ယိူဝ်ႇၵျႃးၽႅၼ်ႉ တီႈမႄႈသွတ်ႇ မိူင်းထႆးၼႆၶႃႈ။ သိုၵ်းမၢၼ်ႈလႄႈတင်းၸုမ်းသိုၵ်းပျီႇတူႉၸိတ်ႉ ႁူမ်ႈၵၼ်ထႅမ်ႁႅင်းသိုၵ်း ၶဝ်ႈၵူတ်ႇထတ်း KK ၽၢၵ်ႉ ႁူင်းတေႃႇလွင်းလႄႈ သုၼ်ၵျႃးၽႅၼ်ႉ တီႈသူၺ်ႇၵူၵ်ႉၵူဝ်ႇၼၼ်ႉသေလႄႈ ႁဵတ်းႁႂ်ႈ ၵူၼ်းမိူင်း ၵူၼ်းႁဵတ်းၵၢၼ် ၼပ်ႉႁူဝ်ႁဵင်ၵေႃႉ 28 ၸိုင်ႈမိူင်း ၼႂ်းလုမ်ႈၾႃႉ ပၢႆႈလိပ်းပၢႆႈတၢႆ ၵေႃႉႁူးၵေႃႉတၢင်းၼႆၶႃႈ။ ၵူၼ်းႁဵင်ပၢႆ ပၢႆႈၶဝ်ႈၼႂ်းမိူင်းထႆး ၼႂ်းၼၼ်ႉ ပႃးတင်းၵူၼ်းမိူင်းမၢၼ်ႈ ၼီႇပေႃး ဢိၼ်းတီးယႃး ၶႄႇ ပင်ႇၵလႃႇတဵတ်ႈ သီႇရိလင်ႇၵႃႇ ၽိလိပ်ႉပိၼ်း ၸိူဝ်းၼႆႉ။ ၼႂ်းဝၼ်းထီႉ 31 လိူၼ်ထူၼ်ႈ 10 2025 ၼႆႉ မိူင်းဢိၼ်းတီးယႃး ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေသူင်ႇႁိူဝ်းမိၼ် ၵႂႃႇႁပ်ႉၵူၼ်းမိူင်းၶဝ် တႃႇ 500 ၵေႃႉ ဢၼ်လုၵ်ႉတီႈ KK ၽၢၵ်ႉသေလႄႈ ပၢႆႈၶၢမ်ႈလႅၼ်လိၼ်ထႆး ၵႂႃႇမီးဝႆႉတီႈမႄႈသွတ်ႇ မိူင်းထႆး ဝႃႈၼႆၶႃႈ။ လွင်ႈၼႆႉ ၸွမ်ၽွင်းလူင်မိူင်းထႆး ဢၼုထိၼ်း ၶျၢၼ်ႇဝီႇရၵုၼ်း ၵေႃႈလၢတ်ႈၵႂႃႇတၢင်းသိုဝ်ႇၶၢဝ်ႇထႆးဝႃႈ လူင်ပွင်ၸိုင်ႈမိူင်းဢိၼ်းတီးယႃးၼႆၶႃႈၼေႃႈ ယွၼ်းတၢင်းၸွႆႈထႅမ်တီႈမိူင်းထႆး ႁႂ်ႈႁိူဝ်းမိၼ်မႃးလူင်းတီႈမႄႈသွတ်ႇလႆႈၵမ်းသိုဝ်ႈ ယွၼ်ႉဝႃႈ ဢမ်ႇၶႂ်ႈႁႂ်ႈမိူင်းထႆးလႆႈၼၵ်းၼႃ ပႃးပၢၼ်ယၢပ်ႇၸႂ်ၸွမ်းလႄႈ တေမႃးႁပ်ႉႁင်းၵူၺ်းၼႆလႄႈ ၼႂ်းဝူင်ႈပူၼ်ႉမႃးၼႆႉ ႁိပ်ႈၼႅတ်ႈၵူတ်ႇထတ်း ၵဵပ်းၶေႃႈမုၼ်းၵူၼ်းၸိူဝ်းၼၼ်ႉသေလႄႈ လႆႈတွပ်ႇလၢတ်ႈပၼ် ပၼ်ၶႂၢင်ႉဢၼုၺၢတ်ႈ တီႈလူင်ပွင်ၸိုင်ႈမိူင်းၵႃးၶိုၼ်းယူႇၼႆၶႃႈ။ မိူင်းၵႃး ဢိၼ်းတီးယႃးၼႆႉ ဢၼ်ၵႂႃႇႁပ်ႉဢဝ်ၵူၼ်းမိူင်း ၸိူဝ်းထူပ်းၽေးၵျႃးၽႅၼ်ႉ တီႈမိူင်းထႆးၼႆႉ ဢမ်ႇၸႂ်ႈပဵၼ်ပွၵ်ႈဢွၼ်တၢင်းသုတ်း။ မိူဝ်ႈႁူဝ်ပီၼႆႉၵေႃႈ ယၢမ်ႈသူင်ႇႁိူဝ်းမိၼ်ၵႂႃႇႁပ်ႉမႃးယဝ်ႉပွၵ်ႈၼိုင်ႈၼႆၶႃႈ။ KK ၽၢၵ်ႉ ဢၼ်မီးတီႈဝဵင်းမႂ်ႇသူၺ်ႇၵူၵ်ႉၵူဝ်ႇ လႄႈ ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ ႁိမ်းလႅၼ်လိၼ်တႆးထႆးၼႆႉ ၸိုဝ်ႈသဵင်လိုဝ်းလင်လုမ်ႈၾႃႉ လူၺ်ႈၵၢၼ်ယွၵ်ႇလႅၼ်ၵိၼ်ငိုၼ်း ၵျႃးၽႅၼ်ႉၵူၺ်းဢမ်ႇၵႃး ယင်းမီးၶၢဝ်ႇပႃးဝႃႈ ပဵၼ်ပႃးတီႈသိုဝ်ႉၶၢႆယႃႈမဝ်းၵမ် ပဵၼ်တၢင်းၵၢၼ်၊ ပဵၼ်တီႈမီးမႄႈမွၵ်ႇယႃႈ ပဵၼ်တၢင်းၵၢၼ်၊ ပဵၼ်ၵၢတ်ႇမိုဝ်း တီႈသိုဝ်ႉၶၢႆၶိူင်ႈဢင်ႇၵႃႇ တူဝ်ၶိင်းၵူၼ်း ၸဵမ်ၸိူဝ်းၼႆႉ။ ၸုမ်းပွင်ၵၢၼ် ပၼ်ႇၵၢၼ် ပဵၼ်ၸုမ်းလဝ်ႈပၢၼ်ႇၶႄႇ ၵေႃႇၵၢၼ်ႁၢႆႉသေလႄႈ ဢၼ်တူၺ်းပၼ်လွင်ႈႁူမ်ႇလူမ်ႈသမ်ႉ တေပဵၼ်တပ်ႉပႂ်ႉလႅၼ်လိၼ် BGF ၶၢဝ်ႇလုမ်ႈၾႃႉ ႁၢႆးငၢၼ်းဝႆႉၼင်ႇၼႆ။ လွင်ႈၼႆႉ ၸၢတ်ႈၸိုင်ႈလုမ်ႈၾႃႉ UN ၵေႃႈ ႁၢႆးငၢၼ်းဝႆႉဝႃႈ ဝၢႆးလင်တၢင်းပဵၼ်ၶူဝ်ႇဝိတ်ႉ-19 လႄႈ ၽႄႈလၢမ်းၼႂ်းလုမ်ႈၾႃႉယဝ်ႉ KK ၽၢၵ်ႉၼႆႉ ပဵၼ်တီႈၸဝ်ႈငိုၼ်းသႃႇ ၼႂ်းမိူင်းထႆး မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး လႄႈ ၶႄႇၶဝ် ႁူမ်ႈၵၼ်တင်ႈသုၼ် တႃႇလွၵ်ႇလႅၼ်ၵိၼ်ငိုၼ်း ပိူၼ်ႈတၢင်းလုမ်ႈၾႃႉ ႁူၺ်းႁွင်ႉလွၵ်ႇလႅၼ် တီႉၺွပ်းဢဝ်ၵူၼ်းၼုမ်ႇႁၢႆးၸၢႆးယိင်း လၢႆၸိုင်ႈမိူင်း ၼႂ်းလုမ်ႈၾႃႉ မႃးတဵၵ်းႁဵတ်းၵၢၼ် လွၵ်ႇလႅၼ်ၵိၼ်ငိုၼ်းပၼ်ၶဝ် 1 ပီ လွၵ်ႇလႅၼ်လႆႈငိုၼ်း ႁူဝ်ႁဵင်လၢၼ်ႉတေႃႇလႃႇမၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၸုမ်းၶႄႇၵျႃးၽႅၼ်ႉၼႆႉၼေႃႈ။ မိူင်းဢိၼ်းတီးယႃးၶဝ်ၼႆႉၶႃႈ တေသူင်ႇၶိူင်ႈမိၼ်မႃးႁပ်ႉၵူၼ်းၶဝ် ဢၼ်ထုၵ်ႇယွၵ်ႇလႅၼ်မႃးႁဵတ်းၵၢၼ် တီႈ KK ၽၢၵ်ႉၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈတေဢဝ်သုင်ၶႃႈ။